64 ဢမ်ႇၼၼ်ၵေႃႈ တူဝ်ၼပ်ႉ 46၊ တူဝ်ၼပ်ႉ 64 ဢမ်ႇၼၼ်ၵေႃႈ တူဝ်ၼပ်ႉ 46 တီႈပွင်ႇမၼ်းပဵၼ်ဢၼ်လဵဝ်ၵၼ်၊ ပွင်ႇဢထိပ်ႉပႄႇဢၼ်လဵဝ်ၵၼ်၊ ၵႂၢမ်းမၢႆမၼ်းပဵၼ်ဢၼ်လဵဝ်ၵၼ်၊ တီႈပွင်ႇမၼ်းပွင်ႇဢၼ်လဵဝ်ၵၼ်၊ 64 46။ ၵူၼ်းဢၼ်ၸႂ်ႉတူဝ်ၼပ်ႉ 46 64 ၼႆႉ သိၵ်ႈၶူႈလႆ ဢမ်ႇႁႅင်ႈသေပွၵ်ႈ။ သိၵ်ႈၶူႈလႆၼႆႉ ဢမ်ႇႁႅင်ႈသေပွၵ်ႈ။ ၵူၼ်းၶိုၼ်ႈၶိုၼ်ႈလူင်းလူင်း ၶိုၼ်ႈၶိုၼ်ႈလူင်းလူင်း ၽၵ်းတူႁိူၼ်းပေႃးဢမ်ႇႁႅင်ႈသေပွၵ်ႈ၊ တၢင်းၶိုၼ်ႈတၢင်းလူင်း ၸင်ႇပေႃးယမ်ဝႆႉတႃႇသေႇ၊ ဢမ်ႇၼၼ်ၵေႃႈ လိူမ်ႈဝႆႉတႃႇသေႇ။ ပေႃးဝႃႈ ၵူၼ်းၶိုၼ်ႈၶိုၼ်ႈလူင်းလူင်း ပဵၼ်ၸုမ်းၶိုၼ်ႈၸုမ်းလူင်း ၸုမ်းၶိုၼ်ႈၸုမ်းလူင်း ပုတ်ႈၵၼ် ပိၼ်ႇၵၼ် လႅၵ်ႈၵၼ် ၶဝ်ႈၶဝ်ႈဢွၵ်ႇ ၽၵ်းတူႁိူၼ်း ၸင်ႇပေႃးလိူမ်ႈဝႆႉတႃႇသေႇ။ ပိူၼ်ႈဝႃႈ သိၵ်ႈၶူႈလႆဢမ်ႇႁႅင်ႈ၊ သိၵ်ႈၶူႈလႆဢမ်ႇႁႅင်ႈ မၼ်းၵူၼ်းမႃးၼမ်ၼႃႇ။ တူဝ်ၼပ်ႉ 64 တူဝ်ၼပ်ႉ 46 ပေႃးဢဝ်ၵႂႃႇၸႂ်ႉၼႂ်းမၢႆၸၢၵ်ႈလၢတ်ႈ ၼႂ်းမၢႆၽူင်း ပိူၼ်ႈႁွင်ႉဝႃႈ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ ဢုပ်ႇသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ လၢတ်ႈၸိူင်ႉႁိုဝ်ၵေႃႈ လႆႈငိုၼ်းလႆႈၶမ်း။ လၢႆးလၢတ်ႈလၢႆးၸႃ မေႃတႄႉတႄႉ၊ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇပိူၼ်ႈ၊ မေႃလၢတ်ႈမေႃၸႃ မေႃၵႃႉမေႃၶၢႆ မေႃၵပ်းသိုပ်ႇပိူၼ်ႈ၊ ႁူႉလၢႆးလၢတ်ႈလၢႆးၸႃ ႁူႉလၢႆးၵပ်းသိုပ်ႇပိူၼ်ႈ လႆႈဝႃႈပဵၼ်တူဝ်ၼပ်ႉ လီတႄႉတႄႉ ၼႂ်းၽၢႆႇၵၢၼ်မီးငိုၼ်းမီးၶမ်း ၽၢႆႇၵၢၼ်လၢတ်ႈ ၽၢႆႇၵၢၼ်ၵပ်းသိုပ်ႇပိူၼ်ႈ ပဵၼ်ၵူၼ်းမီးလၢပ်ႈလီ ၽၢႆႇၵၢၼ်ငိုၼ်း လၢပ်ႈၵၢၼ်ငိုၼ်းလီ ပဵၼ်ၵူၼ်းမီးလၢပ်ႈၵၢၼ်ငိုၼ်း ၽၢႆႇၵၢၼ်ငိုၼ်းလီတႄႉတႄႉ ႁဵတ်းႁႃၵိၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းဢၼ်ယိပ်းဝႆႉၵၢၵ်ႇသေႃးဢွင်ႇမၢၼ်ၼႃႇၶႃႈ။ ပဵၼ်ၵူၼ်းဢၼ်ယိပ်းဝႆႉၵၢၵ်ႇသေႃးဢွင်ႇမၢၼ်။ ပေႃးၽႂ်ၸႂ်ႉ 64 ဢမ်ႇၼၼ်ၵေႃႈ 46 ၼႆႉ ပိူၼ်ႈႁွင်ႉဝႃႈ ၵူၼ်းယိပ်းၵၢၵ်ႇသေႃးဢွင်ႇမၢၼ်ၼႃႇၶႃႈ။ ၵၢၵ်ႇသေႃးငိုၼ်း ၵၢၵ်ႇသေႃးၶမ်း ၵၢၵ်ႇသေႃးတၢင်းလၢတ်ႈ ၵၢၵ်ႇသေႃးၽၢႆႇၵပ်းသိုပ်ႇပိူၼ်ႈ ဢွင်ႇၵူႈမဵဝ်းၼႃႇ ဢွင်ႇၵူႈမဵဝ်း ပိူၼ်ႈႁွင်ႉဝႃႈ ၵၢၵ်ႇသေႃးဢွင်ႇမၢၼ်ၼႃႇၶႃႈၼေႃႈ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 46 64 ၼႆႉ ယိပ်းဝႆႉၵၢၵ်ႇသေႃးဢွင်ႇမၢၼ် ဢွင်ႇဢွင်ႇမၢၼ်မၢၼ်ၶႃႈ။ ဢွင်ႇတႄႉမၢၼ်တႄႉ ႁဵတ်းသင်ၵေႃႈဢွင်ႇၵူႈမဵဝ်း ႁဵတ်းသင်ၵေႃႈမၢၼ်ၵူႈမဵဝ်း။ ပဵၼ်ၵူၼ်းဢၼ်လီႁၵ်ႉ ပဵၼ်ၵူၼ်းဢၼ်ၵျေႃႇၵျေႃႇပျေႃႇပျေႃႇ သိူဝ်းသိူဝ်း မူၼ်ႈမူၼ်ႈသိူဝ်းသိူဝ်း။ ပဵၼ်ၵူၼ်းဢၼ်ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ပေႃးၽႂ်လႆႈမႃးၼင်ႈၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ပေႃးၽႂ်လႆႈဢုပ်ႇၸွမ်း ပေႃးၼႆၵေႃႈ သမ်ႉပေႃးဢမ်ႇၸၢင်ႈလုၵ်ႉၼႃႇ။ ၵွပ်ႈပိူဝ်ႈ ၼိုင်ႈထွမ်ႇ ၼိုင်ႈလီထွမ်ႇ ၼိုင်ႈထွမ်ႇ ၼိုင်ႈလီထွမ်ႇ လွင်ႈဢုပ်ႇလွင်ႈလၢတ်ႈၼႆႉ မၼ်းမေႃၼႃႇ၊ လွင်ႈဢုပ်ႇလွင်ႈလၢတ်ႈၼႆႉမေႃၼႃႇ။ ပဵၼ်ၵူၼ်းဢၼ်ႁဵတ်းၵၢၼ်ပၢႆးမၢၵ်ႈမီးလီ ယဝ်ႉၵေႃႈ ဢၸုၼ်းလီၶႃႈၼေႃႈ၊ ပဵၼ်ၵူၼ်းဢၸုၼ်းလီ ဢၸုၼ်းႁႅင်းၼႃႇ၊ မဵတ်ႉတႃႇႁႅင်း ဢၸုၼ်းႁႅင်း ၼႂ်းၽၢႆႇၵၢၼ်ႁႃငိုၼ်း ၽၢႆႇၵၢၼ်ငၢၼ်း မီးၵူၼ်းၶဝ်ႈႁႃတႃႇသေႇ မီးၵူၼ်းမႃးၵႃႉၶၢႆတေႃႇတႃႇသေႇ၊ ၵူၼ်းၵႃႉၵူၼ်းၶၢႆ မႅၼ်ႈတႄႉတႄႉ ထုၵ်ႇတႄႉတႄႉ ထုၵ်ႇၵပ်းၵူၼ်းၵႃႉၵူၼ်းၶၢႆတႄႉတႄႉ မႅၼ်ႈၸွမ်းၵူၼ်းၵႃႉၵူၼ်းၶၢႆတႄႉတႄႉ။ ၽႂ်လႂ်ပဵၼ်ၵူၼ်းၵႃႉၶၢႆႁႃငိုၼ်း ယႃႇပေလိုမ်းၸႂ်ႉ 46 64။ ပေႃးၽႂ်ၶႂ်ႈပဵၼ်ၵူၼ်းမေႃလၢတ်ႈမေႃၸႃ ပေႃးၽႂ်ၶႂ်ႈပဵၼ်ၵူၼ်းမေႃၵပ်းသိုပ်ႇပိူၼ်ႈ ယႃႇပေလိုမ်းလႃးလႃး တူဝ်ၼပ်ႉ 64 46 ၼႆႉၶႃႈၼႃႇ။ ပဵၼ်တူဝ်ၼပ်ႉဢၼ်မေႃဝၢင်းၽႅၼ်ၼႂ်းၸၢတ်ႈပၢၼ်ၼႆႉၶႃႈ။ ပဵၼ်ၵူၼ်းဢၼ်မေႃပူၵ်းပွင်ၽဝတူဝ်ၵဝ်ႇ မေႃၶိုင်မေႃပွင် မေႃႁဵတ်းမေႃသၢင်ႈ တႃႇၽဝၸဝ်ႈၵဝ်ႇ တေမီးလွင်ႈၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း မီးငိုၼ်းမီးၶမ်း မီးသိၼ်မီးထမ်းၼႆႉ ၶဝ်မေႃၼႃႇၼေႃႈ။ ၶဝ်မေႃၶဝ်ႈၼႂ်းၵႄႈၵူၼ်းၼႆႉ ၶဝ်မေႃၼႃႇ၊ ၶဝ်ႈၼႂ်းတူင်ႇဝူင်းၵူၼ်း ဢၼ်ဝႃႈၼၼ်ႉ ၶဝ်မေႃၼႃႇၶႃႈၼေႃႈ။ ၼႃႇ ပဵၼ်ၵူၼ်းဢၼ်ၶဝ်ႈတူင်ႇဝူင်းၵူၼ်းလႆႈလီတႄႉတႄႉ။ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း ၵူၼ်းႁူႉၸၵ်းၼမ် သင်ၶူမ်း ၵူၼ်းတူင်ႇဝူင်းၵူၼ်းၵေႃႈ ၵမ်ႉထႅမ်ႁၵ်ႉၼႃႇ။ ၵႂႃႇတၢင်းလႂ်ၵေႃႈ မီးၵူၼ်းလွမ်ႉႁွပ်ႈႁၵ်ႉ ႁၼ်ပေႃးႁွပ်ႈၼႃႈႁွပ်ႈလင် ႁွပ်ႈၶၢင်ႈဝႆႉတႃႇသေႇ။ ပေႃးၽႂ်လႆႈယူႇၸွမ်းၼႆၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ပဵၼ်ၵူၼ်းဢၼ်လၵ်းလႅမ်၊ ပဵၼ်ၵူၼ်းဢၼ်မီးၼမ်ႉၵတ်ႉ လွင်ႈၽၢႆႇႁႃလၢႆးလႆႈ ၵူႈလၢႆးလၢႆး ၵၢၼ်ငိုၼ်းၵၢၼ်ငၢၼ်း ပၢႆးမၢၵ်ႈမီး ၼႃႇ ပၢႆးမၢၵ်ႈမီး လီတႄႉတႄႉၶႃႈ။ လီၸႂ်ၸွမ်းၶႃႈ ယိၼ်းလီယိၼ်းၸူမ်းၸွမ်း ၵူၼ်းဢၼ်ၸႂ်ႉတူဝ်ၼပ်ႉ 6446 ၶႃႈ။ ပေႃးၵျိူၵ်ႈၵေႃႈ ၵူတ်းထုၵ်ႇၸႂ်ၶႃႈၼႃႇ။ ပေႃးဝႃႈၵျိူၵ်ႈ ပေႃးၵျိူၵ်ႈဢၼ်သြႃႇၶူးမိူင်းလီလၢတ်ႈၼႆၵေႃႈ ၵူတ်းထုၵ်ႇၸႂ် ႁႂ်ႈၵူတ်းႁူဝ်မႄႈမိုဝ်းပၼ် ၵူတ်းႁူဝ်ၸႂ်ပၼ် ၵူတ်းထုၵ်ႇၸႂ် ၵူတ်းသျႄး သျႄးၼမ်ၼမ်ၶႃႈၼႃႇ သျႄးၼမ်ၼမ် ႁႂ်ႈၵူၼ်းႁူႉၼမ်ၼမ် ႁႂ်ႈပိူၼ်ႈလႆႈၸႂ်ႉတူဝ်ၼပ်ႉလီလီၼႆႉၼမ်ၼမ် ႁႂ်ႈမဵတ်ႉတႃႇ ဝႆႉၸႂ်ၵႂၢင်ႈၵႂၢင်ႈ ဝႆႉၸႂ်လီလီ ဝႆႉၸႂ်ယဵၼ်ၸႂ်ယၢဝ်း ဝႆႉၸႂ်ငိုၼ်းၸႂ်ၶမ်း ႁၵ်ႉၵူၼ်းတေႃႇၵူၼ်းၶႃႈ။ ႁဝ်းပဵၼ်ၵူၼ်းၼင်ႇၵၼ် ႁဝ်းလူဝ်ႇမေႃႁၵ်ႉၵၼ်ၼႃႇ ႁၵ်ႉၵူၼ်း ႁၵ်ႉသတ်း ႁၵ်ႉၵၼ်ၼမ်ၼမ်ၶႃႈၼေႃႈ။ ႁဝ်းၶႃႈလူဝ်ႇမေႃႁၵ်ႉၵၼ် လူဝ်ႇမေႃၸွႆႈၵၼ် ဢၼ်လႂ်ဝၢၼ် မႅင်ႇၵၼ်ၵိၼ် ဢၼ်လႂ်လီ လၢတ်ႈၼႄၵၼ် ဢၼ်လႂ်လီ ၸႂ်ႉၵၼ်ႁဵတ်း ဢၼ်လႂ်လီ ၸီႉၼႄၵၼ်ၼႃႇ။ ၵူၼ်းႁဝ်းၼႆႉ ပေႃးမေႃႁၵ်ႉၵၼ်ၼႆ လူဝ်ႇလၢတ်ႈၼႄဝႃႈ ဢၼ်ၼႆႉလီဢိူဝ်ႈ ဢၼ်ၼႆႉမႅၼ်ႈဢိူဝ်ႈ ဢၼ်ၼႆႉၶႅမ်ႉဢိူဝ်ႈၼႆ လူဝ်ႇလၢတ်ႈၼႄ။ မဵဝ်းလႂ်လီၵေႃႈ လူဝ်ႇလၢတ်ႈ၊ မဵဝ်းလႂ်ဢမ်ႇလီၵေႃႈ လူဝ်ႇလၢတ်ႈ။ ပေႃးႁူႉႁႂ်ႈဢူမ်သူပ်းဝႆႉ ႁဵတ်းၼၼ်တႄႉ မၼ်းဢမ်ႇမီးဢၵျူဝ်း မၼ်းဢမ်ႇမီးဢၵျူဝ်း မၼ်းဢမ်ႇမီးၽွၼ်းလီ။ ပေႃးႁူႉ ႁူႉၵေႃႉလဵဝ် ဢူမ်သူပ်းဝႆႉ ႁဵတ်းၼၼ်ၼႆႉ မၼ်းဢမ်ႇမီးၽွၼ်းလီၶႃႈ၊ မၼ်းဢမ်ႇမီးဢၵျူဝ်း ၵုသူဝ်ႇၵေႃႈဢမ်ႇလႆႈ။ ပေႃးႁူႉၸိူင်ႉႁိုဝ်ၼႆၵေႃႈ ပေႃးပဵၼ်လွင်ႈလီၼႆ လၢတ်ႈတိၵ်းတိၵ်းၶႃႈ။ ယႃႇပေၵူဝ်ပိူၼ်ႈလီ၊ ယႃႇပေၵူဝ်ပိူၼ်ႈမၢၵ်ႈမီး၊ ယႃႇပေၵူဝ်ပိူၼ်ႈၶိုၼ်ႈယႂ်ႇ။ ႁဝ်းလႆႈလီၸႂ်ၸွမ်းပိူၼ်ႈၶိုၼ်ႈယႂ်ႇ၊ ႁဝ်းလႆႈလီၸႂ်ၸွမ်းပိူၼ်ႈမၢၵ်ႈမီး၊ ႁဝ်းလႆႈလီၸွမ်းပိူၼ်ႈၵတ်းယဵၼ်ၼႆ ႁဝ်းလႆႈလီၸႂ်ၸွမ်းၵေႃႈ ပဵၼ်ၵုသူဝ်ႇၶႃႈၼႃႇ။ ၵုသူဝ်ႇႁူမ်ၸူမ်းၸွမ်းၼႃႇ၊ ႁဝ်းႁူမ်ၸူမ်းၸွမ်း ႁႂ်ႈၵူႈၵေႃႉပဵၼ်သထေး၊ ႁႂ်ႈၵူႈၵေႃႉပဵၼ်ၵူၼ်းမၢၵ်ႈၵူၼ်းမီး၊ ႁႂ်ႈၵူႈၵေႃႉပဵၼ်ၵူၼ်းလၵ်းလႅမ်၊ ႁႂ်ႈၵူႈၵေႃႉပဵၼ်ၵူၼ်းမေႃၶိုင်မေႃပွင် မေႃႁဵတ်းမေႃသၢင်ႈ တႃႇပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးဝႃႈၵူၼ်းႁဝ်းၶိုၼ်ႈယႂ်ႇမႂ်ႇသုင်ၵေႃႈ ဝၢၼ်ႈမိူင်းႁဝ်းၵေႃႈ တေၶိုၼ်ႈယႂ်ႇမႂ်ႇသုင်။ ပေႃးၵူၼ်းႁဝ်းၵူႈၵေႃႉပဵၼ်ၵူၼ်းမီး မိူင်းႁဝ်းၵေႃႈ တေပဵၼ်ၵူၼ်းမိူင်းမၢၵ်ႈမီးၶႃႈ။ ႁဝ်းလူဝ်ႇမေႃႁဵတ်းၵေႃႉၵၼ်၊ လူဝ်ႇမေႃၵပ်းသိုပ်ႇၵၼ်၊ လူဝ်ႇမေႃၵႃႉၶၢႆတေႃႇၵၼ်၊ လူဝ်ႇမေႃႁဵတ်း လူဝ်ႇႁဵတ်းသၢင်ႈ တႃႇၶိုၼ်ႈယႂ်ႇမႂ်ႇသုင်ၶႃႈ။ တႃႇမၢၵ်ႈမီးၼႃႇ ၵမ်ႇၽႃႇမိူဝ်ႈလဵဝ်ၼႆႉ ပိူၼ်ႈဢဝ်တၢင်းမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်မႃး ၶေႉၶဵင်ႇၵၼ် ၼႂ်းမိူင်းၵူၼ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇပၢႆးမၢၵ်ႈမီးၶႅမ်ႉၶႅမ်ႉ၊ လူဝ်ႇပၢႆးငိုၼ်းၶႅမ်ႉၶႅမ်ႉ၊ ပၢႆးၵၢၼ်ငၢၼ်းၵၢၼ်ငိုၼ်း ႁႂ်ႈလႆႈငိုၼ်းလီလီၼႃႇ။ ဢၼ်ၼႆႉၵေႃႈ မိူဝ်ႈၼႆႉပဵၼ်တူဝ်ၼပ်ႉမီးငိုၼ်း ပဵၼ်တူဝ်ၼပ်ႉလီ မဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီ မီးငိုၼ်းမီးၶမ်း ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈၼေႃႈ။ တူဝ်ၼပ်ႉ 6446 ၼႆႉ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ ပဵၼ်ၵူၼ်းလီ ပဵၼ်ၵူၼ်းမေႃႁၵ်ႉပိူၼ်ႈ ပဵၼ်ၵူၼ်းမေႃၸွႆႈထႅမ်ပိူၼ်ႈ ပဵၼ်ၵူၼ်းဢၼ်ပိူၼ်ႈႁၵ်ႉ ပဵၼ်ၵူၼ်းဢၼ်ပိူၼ်ႈမေႃၸွႆႈထႅမ်ႁဝ်းၶိုၼ်းၼႆႉ တူဝ်ၼပ်ႉလီတႄႉတႄႉၶႃႈ လီတႄႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈသြႃႇမိူင်းလီ ၵဵင်းမႆႇၶႃႈဢေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။